ဢေႃႈၶႃႈ တူင်ႇတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 11 လိူၼ်ထီႉ 9 ပီ 2025 ၶၢဝ်းယၢမ်းႁူဝ်ၶမ်ႈ ၼႂ်းဝၼ်းၽတ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးႁူဝ်ၶေႃႈၶၢဝ်ႇ လၢႆလၢႆႁူဝ်ၶေႃႈၶၢဝ်ႇ တေမႃးတေႃႇတႆႇၶႆႈၼႄ ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ႁဝ်းမႃးထွမ်ႇတူၺ်းၶၢဝ်ႇဢွၼ်တၢင်းသုတ်းၼႆႉၶႃႈၼေႃႈ။ ဢေႃႈၶႃႈ တီႈဝဵင်းၽႃၵၢၼ်ႉၼၼ်ႉ ယွၼ်ႉသိုၵ်းမၢၼ်ႈယိုဝ်းမၢၵ်ႇသႂ်ႇ မီးၵူၼ်းလူႉတၢႆၼိုင်ႈၵေႃႉ မၢတ်ႇၸဵတ်း 10 ၵေႃႉ ဝႃႈၼႆၶႃႈ။ ဢေႃႈၶႃႈ ၽွင်းသိုၵ်းမၢၼ်ႈလႄႈ ၸုမ်းသိုၵ်း KIA လႄႈ KPDF ၶၢင်တိုၵ်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇၼၼ်ႉ ႁဵတ်းႁႂ်ႈမၢၵ်ႇလူင်သိုၵ်းမၢၼ်ႈ တူၵ်းသႂ်ႇႁိူၼ်းယေးၵူၼ်းမိူင်း ၼႂ်းပိုၼ်ႉတီႈသေ မီးလူႉတၢႆထႅင်ႈၵေႃႉၼိုင်ႈ မၢတ်ႇၸဵတ်း 10 ၵေႃႉၼႆယဝ်ႉ။ ဢေႃႈၶႃႈ ၵူၼ်းမိူင်းၼႂ်းပိုၼ်ႉတီႈၽႃၵၢၼ်ႉၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝႃးၼႆႉ ၶွင်ႇသီႇသိုၵ်းမၢၼ်ႈ တင်ႈၸႂ်ယိုဝ်းမၢၵ်ႇလူင်သႂ်ႇ ၸူးဢွင်ႈတီႈဢၼ်မီးၵူၼ်းမိူင်းယူႇသဝ်းဝႆႉၼၼ်ႉ ႁဵတ်းႁႂ်ႈတိူဝ်ႉၺႃးၵူၼ်းမိူင်းလႆႈမၢတ်ႇၸဵတ်း 10 ၵေႃႉပၢႆ တႃႇၵေႃႉၼိုင်ႈၼၼ်ႉ လႆႈလူႉတၢႆၵႂႃႇ ၽွင်းပၢင်တိုၵ်း ယူတ်းယႃ လႆႈငိၼ်းၼင်ႇၼႆဢေႃႈ။ ဢေႃႈၶႃႈ တႃႇၸဵတ်းၵေႃႉၼႆႉ မၢတ်ႇၸဵပ်းႁၢဝ်ႈႁႅင်းဝႆႉဢေႃႈ။ မၢင်ၸိူဝ်းၼၼ်ႉ လႆႈထုၵ်ႇဢဝ်ၵႂႃႇတီႈႁူင်းယႃ ဢၼ်မီးႁိမ်းႁွမ်းၼၼ်ႉယဝ်ႉ ဝႃႈၼႆ။ ဢေႃႈၶႃႈ မိူဝ်ႈဝႃး ယၢမ်းဝၢႆးဝၼ်း မွၵ်ႈ 2 မူင်းၼၼ်ႉ ႁိူဝ်းမိၼ်သိုၵ်းမၢၼ်ႈ တင်ႈၸႂ်ဢဝ်မၢၵ်ႇမႃးပွႆႇလူင်းသႂ်ႇ တၢင်းၵုင်းၽြႃး တီႈဝၢၼ်ႈသၢၼ်းၵွႆႈ ဢိူင်ႇသဵၵ်ႉမူး ၼႂ်းပိုၼ်ႉတီႈ ဢၼ်တပ်ႉသိုၵ်းၵႅတ်ႇၶႄၵူၼ်းမိူင်းၶၢင် KPDF လႄႈ ၶွင်ႇသီႇသိုၵ်းမၢၼ်ႈ တိုၵ်းၵၼ်ၼၼ်ႉသေတႃႉ ၵူၺ်းၵႃႈ ဢမ်ႇမီးၵူၼ်းမၢတ်ႇၸဵပ်းသင်ၼႆယဝ်ႉ။ ဢေႃႈၶႃႈ ပၢင်တိုၵ်းၼႆႉ ပဵၼ်မႃးၸဵမ်မိူဝ်ႈဝႃး တေႃႇထိုင်ယၢမ်းလဵဝ်ၼႆႉၵေႃႈ ပၢင်တိုၵ်း တိုၵ်ႉပဵၼ်ယူႇၶႃႈ။ မိူဝ်ႈဝႃးၼႆႉ သိုၵ်းမၢၼ်ႈၶဝ်ဝူၼ်ႉဝႃႈ တီႈၼၼ်ႈ ၸၢင်ႈတေမီးၸုမ်းသိုၵ်းလုၵ်ႉၽိုၼ်ႉၶဝ်ၼႆလႄႈ ၶဝ်ၸင်ႇဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼႂ်းလွႆဢွင်ႈတီႈဢၼ်ပဵၼ်ပၢင်တိုၵ်းဝႆႉၼၼ်ႉသေ လွင်ႈတုမ်ႉတိူဝ်ႉၵူၼ်းမၢတ်ႇၸဵပ်းလူႉတၢႆတႄႉ ဢမ်ႇမီးၶႃႈ ဝႃႈၼႆ။ ဢေႃႈၶႃႈ ယွၼ်ႉမၢၵ်ႇလူင်တူၵ်းသႂ်ႇလႄႈ ႁူင်းႁဵၼ်းလႄႈ ႁိူၼ်းလင်ၼိုင်ႈ တီႈဝၢၼ်ႈသဵၵ်ႉမူး ဢိၵ်ႇတင်းႁိူၼ်းတီႈဝၢၼ်ႈပၸၼ်ႇၶျွၵ်ႉ သွင်လင် ၺႃးၸၢၵ်ႈမၢၵ်ႇလူင်သေ လူႉၵွႆ ဝႃႈၼႆ။ မိူဝ်ႈလိူၼ်သႅပ်ႇထႅမ်ႇပႃႇ 9 ဝၼ်း ၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ယူႇတီႈၽႃၵုင်း ၽႃၵၢၼ်ႉၼၼ်ႉသေ လမ်းယိုဝ်းမၢၵ်ႇလူင် ဢမ်ႇယွမ်း 20 လုၵ်ႈပၢႆ လႆႈႁူႉၼင်ႇၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်း ႁူဝ်ၶၢဝ်ႇၶေႃႈထီႉသွင်ၼႆႉၶႃႈၼေႃႈ။ ဢေႃႈၶႃႈ လုၵ်ႈဢွၼ်ႇၼႂ်းမိူင်းႁူမ်ႈတုမ်ပတ်းပိုၼ်ႉ မွၵ်ႈ 7 လၢၼ်ႉၵေႃႉ ႁၢမ်းသုၼ်ႇသွၼ်ႁဵၼ်းဝႆႉ ဝႃႈၼႆၶႃႈ။ ဢေႃႈၶႃႈ တိုၵ်းသူၼ်းပၼ်ႁႅင်း ႁႂ်ႈၵူၼ်းၵူႈၵေႃႉၵူႈမိူင်း မိူင်းၼႂ်းလုမ်ႈၾႃႉ လႆႈသုၼ်ႇသွၼ်ႁဵၼ်းလိၵ်ႈၼႆသေ ဝၼ်းထီႉ 8 လိူၼ်ထီႉ 9 ပီ 2025 ၼႆႉ မၵ်းမၼ်ႈဝႆႉပဵၼ်ဝၼ်းတေလႆႈမေႃလိၵ်ႈၼႂ်းမိူင်းမၢၼ်ႈပတ်းပိုၼ်ႉ။ တႄႇဝၢႆးသိုၵ်းမၢၼ်ႈယိုတ်းမိူင်းယဝ်ႉ လုၵ်ႈဢွၼ်ႇႁၢမ်းသုၼ်ႇသွၼ်ႁဵၼ်း ၼမ်ၶိုၼ်ႈမႃးၵူႈပီလႄႈ ယၢမ်းလဵဝ် တေမီးမွၵ်ႈ 7 လၢၼ်ႉၵေႃႉ ဝႃႈၼႆ။ မိူဝ်ႈပီ 2029 ၼၼ်ႉ ၸုမ်းၽၢႆႇသဵၼ်ႈမၢႆႁူဝ်ၵူၼ်းလႄႈ ၽၢႆႇငိုၼ်းၵွင်ၵၢင် ၸၢတ်ႈၸိုင်ႈ UNFPA ၵဵပ်းၶေႃႈမုၼ်း ႁၢႆးငၢၼ်းဝႆႉဝႃႈ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼႆႉ လုၵ်ႈဢွၼ်ႇၸိူဝ်းမီးသုၼ်ႇသွၼ်ႁဵၼ်း မီးဝႆႉမွၵ်ႈ 13 လၢၼ်ႉၵေႃႉ ၵွၼ်ႇသိုၵ်းမၢၼ်ႈပႆႇယိုတ်းမိူင်း မိူဝ်ႈပီၵၢၼ်ႁဵၼ်း 2029 တေႃႇထိုင် 2020 လုၵ်ႈဢွၼ်ႇ ၸိူဝ်းၶိုၼ်ႈႁဵၼ်း မီးၸမ် 10 လၢၼ်ႉ ဝၢႆးလင်သိုၵ်းမၢၼ်ႈယိုတ်းမိူင်း ႁိုင်ၶၢဝ်းတၢင်း 4 ပီပၢႆ။ ၼႂ်းပီၵၢၼ်ႁဵၼ်း 2025 တေႃႇထိုင် 2026 လုၵ်ႈဢွၼ်ႇၼႆႉ ၸိူဝ်းၶိုၼ်ႈႁဵၼ်းမီး 6 လၢၼ်ႉပၢႆၵူၺ်းယဝ်ႉၼႆယဝ်ႉ။ ၵဵပ်းၶေႃႈမုၼ်းႁၢႆးငၢၼ်းဝႆႉၼင်ႇၼႆ။ လိူဝ်ၼၼ်ႉ လုၵ်ႈႁဵၼ်းတွပ်ႇလိၵ်ႈၸၼ်ႉ 12 တႃႇၶဝ်ႈၸၼ်ႉၸွမ်လႆႈၼၼ်ႉၵေႃႈ ယွမ်းလူင်းမႃးၵူႈပီ။ ၼႂ်းပီ 2025 ၼႆႉ မီးဝႆႉမွၵ်ႈ 200,000 ၵေႃႉၵူၺ်း ဝႃႈၼႆ။ တႃႇလုၵ်ႈဢွၼ်ႇၼႂ်းမိူင်းႁူမ်ႈတုမ်မၢၼ်ႈ တေလႆႈၶိုၼ်ႈႁဵၼ်းၼၼ်ႉ ပဵၼ်လွင်ႈၶဵင်ႇတႃႉလူင်ဢၼ်ၼိုင်ႈသေ ၼႂ်းႁူဝ်ၼပ်ႉလုၵ်ႈဢွၼ်ႇ ၶိုင်ႈပၢႆၼႆႉ ႁၢမ်းဝႆႉသုၼ်ႇသွၼ်ႁဵၼ်း ဝႃႈၼႆယဝ်ႉ။ ဢေႃႈၶႃႈ မိူၼ်ၼႆ ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ် ၶိူင်ႈတရူၼ်း ၵႆႉပွႆႇမၢၵ်ႇယိုဝ်းတိုၵ်းလႄႈ ႁဵတ်းႁႂ်ႈလုၵ်ႈႁဵၼ်းလုၵ်ႈဢွၼ်ႇ လူႉတၢႆမၢတ်ႇၸဵပ်း ၸွမ်းတင်းၼမ် ႁူင်းႁဵၼ်းၵေႃႈ လူႉၵွႆထႅင်ႈ ဝႃႈၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၶႃႈၼေႃႈ။ ဢေႃႈၶႃႈ လုၵ်ႈဢွၼ်ႇယိင်း ဢႃႇယု 16 ၶူပ်ႇ ႁၢႆတီႈဝဵင်းၵၢတ်ႇလေႃႉၼႆႉၶႃႈၼေႃႈ။ ဢေႃႈၶႃႈ လုၵ်ႈဢွၼ်ႇယိင်းၵေႃႉၼိုင်ႈ ဢႃႇယု 16 ပီ ယူႇဝဵင်းၵၢတ်ႇလေႃႉ ၸိုင်ႈတႆးပွတ်းၸၢၼ်း လုၵ်ႉတီႈႁိူၼ်းၶဝ်သေ တီႈၵႂႃႇႁိူၼ်းၼၢႆးၶဝ်ၼႆသေ ႁၢႆပႅတ်ႈၵၢင်တၢင်း ၵူၼ်းႁိူၼ်းတိတ်းတေႃႇဢမ်ႇလႆႈ ပဵၼ်ဢၼ်မႆႈၸႂ် ဝႃႈၼႆၶႃႈဢေႃႈ။ ၶႃႈ ဝၼ်းထီႉ 7၊ 9 လိူၼ် 2025 ယၢမ်းၵၢင်ဝၼ်း 2 မူင်း လုၵ်ႈဢွၼ်ႇယိင်း ၵူၼ်းပွၵ်ႉ 1 ဝဵင်းၵႃႇလေႃႉ ဢၼ်တေၵႂႃႇႁိူၼ်းၼၢႆးၶဝ် ဢၼ်ယူႇတီႈပွၵ်ႉ 10 ၵူၺ်းၵႃႈ ႁိူၼ်းၼၢႆးၶဝ်ၵေႃႈဢမ်ႇထိုင် ႁိူၼ်းၶဝ်ၵေႃႈဢမ်ႇပွၵ်ႈမႃးထိုင်ၶိုၼ်း ႁၢႆဝႆႉ တိတ်းတေႃႇၵေႃႈဢမ်ႇလႆႈ ၵူၼ်းႁိူၼ်းမႆႈၸႂ် ၵူဝ်ၺႃးသိုၵ်းမၢၼ်ႈတီႉၵႂႃႇ ၽိုၵ်းၵၢၼ်သိုၵ်း ဝႃႈၼႆဢေႃႈၶႃႈ။ ၼုမ်ႇယိင်းဢၼ်ႁၢႆတူဝ်ၵႂႃႇၼၼ်ႉ ၸိုဝ်ႈႁွင်ႉ ယုၼ်းဢီႇထူၺ်း ပဵၼ်လုၵ်ႈယိင်း ၵူဝ်ႇၽႃႇရုတ်ႉ လႄႈ မႁၼ်ႇၼီႇ။ မၼ်းၼၢင်းႁၢႆၵႂႃႇၼႆႉ ပဵၼ်ၽွင်းပေႃႈမႄႈဢမ်ႇယူႇႁိူၼ်း တိုၵ်ႉဢွၵ်ႇတၢင်းၵႂႃႇဝဵင်းတူၼ်ႈတီးယူႇ လႆႈႁူႉၼင်ႇၼႆဢေႃႈၶႃႈ။ မႁၼ်ႇၼီႇၵေႃႈပဵၼ်မႄႈ ယုၼ်းဢီႇထူၺ်း လၢတ်ႈၽူႈတွႆႇႁွၵ်ႈဝႃႈ လႆႈတၢင်းၵပ်းသိုပ်ႇၵၼ် ၵမ်းလိုၼ်းသုတ်း မိူဝ်ႈမၼ်းဢွၵ်ႇႁိူၼ်းၵႂႃႇၸူးၼၢႆးၶဝ်ၼၼ်ႉဢေႃႈ။ ဝၢႆးသေၼၼ်ႉၵေႃႈ ၵပ်းၾူၼ်းႁႃဢမ်ႇလႆႈယဝ်ႉ။ ၵႂႃႇထၢမ်တူၺ်းတီႈဢူၺ်းၵေႃႉမၼ်းၸိူဝ်းၼၼ်ႉၵေႃႈ ဢမ်ႇႁၼ်သေၵေႃႉ။ လုၵ်ႈၶႃႈတိုၵ်ႉမီး 16 ၶူပ်ႇၵူၺ်း ပၢႆႈၸွမ်းမၢဝ်ႇတႄႉ ဢမ်ႇပဵၼ်လႆႈၶႃႈ ယွၼ်ႉဝႃႈမၼ်းဢမ်ႇဢဝ်သင်ၵႂႃႇသေမဵဝ်း ပႃးၵႂႃႇမိုဝ်းထိုဝ်ၾူၼ်းလုၵ်ႈလဵဝ်ၵူၺ်း။ ၶႃႈမႆႈၸႂ်ၸွမ်း ၵူဝ်ပဵၼ်ၺႃး တီႉၵႂႃႇၽိုၵ်းၵၢၼ်သိုၵ်းႁႃႉ သင်ႁႃႉၼၼ်ႉၵူၺ်း ဝႃႈၼႆ။ မႄႈမၼ်းၼၢင်းလၢတ်ႈဝႃႈ ယုၼ်းဢီႇထူၺ်းၼႆႉ ယူႇၵတ်းၵတ်းယဵၼ်ယဵၼ် ႁင်းမၼ်း ဢမ်ႇယၢမ်ႈမီးပၼ်ႁႃၵၼ်တင်းၽႂ် တိုၵ်ႉႁဵၼ်းလိၵ်ႈဝႆႉတီႈၵျွင်းၽြႃးၶရိတ်ႉယၢၼ်ႇ ဝဵင်းၵႃႇလေႃႉ။ မၼ်းၼၢင်းၵိုင်ႉၵၢင်ႉႁၢႆၵႂႃႇၼႆႉ ၵူဝ်ပဵၼ်ၽေး လၵ်ႉၵူၼ်း ၵႃႉၶၢႆၵူၼ်းလႄႈ ဢၼ်ပဵၼ်ပေႃႈမႄႈတႄႉ ၵႂႃႇၸႅင်ႈဝႆႉတီႈႁူင်းပလိၵ်ႈ တီႈဝဵင်းၵႃႇလေႃႉလႄႈ ဢွင်ႇပၢၼ်း ဢုမ်ႇပဝ်ႇဝႆႉယဝ်ႉလႄႈ ႁူႉၼင်ႇၼႆဢေႃႈၶႃႈ။ ဢိင်ၼိူဝ်လွင်ႈၼႆႉသေ ၵူၼ်းႁိူၼ်းလုၵ်ႈဢွၼ်ႇယိင်းတႄႉ လၢတ်ႈဝႃႈ သင်ဝႃႈၽူႈလႂ်ၽႂ်ထူပ်းႁၼ်မႅၼ်ႈၸိုင် ၶႅၼ်းတေႃႈၵပ်းၸူးမၢႆၾူၼ်းမၢၼ်ႈ 09428369824 လႄႈ 09428315147 ၼႆသေၵမ်းဢေႃႈၶႃႈ။ ၽွင်းငဝ်းလၢႆးဝၢၼ်ႈမိူင်း ဢမ်ႇလီၸိူင်ႉၼႆ လုၵ်ႈဢွၼ်ႇၸၢႆး လုၵ်ႈဢွၼ်ႇယိင်းၵေႃႈ မီးၽေးၼမ် ၵႆႉႁၢႆၼႃႇ ၽေးၵၢၼ်လၵ်ႉၵူၼ်း ၵႃႉၶၢႆၵူၼ်း ႁူၺ်းႁွင်ႉၵႂႃႇႁဵတ်းၵၢၼ်ၸႃႇၽႅၼ်ႉ တီႉၺွပ်းၵႂႃႇၽိုၵ်းၵၢၼ်သိုၵ်း ၸဵမ်ၸိူဝ်းၼႆႉ။ ၵွပ်ႈၼႆ ယူႇတီႈပေႃႈမႄႈ ၽူႈၵုမ်းတူၺ်းသေ ႁႂ်ႈၾၢင်ႉတူၺ်းလုၵ်ႈၽႂ်လုၵ်ႈမၼ်း လီလီသေၵမ်းၼႆ ၵူၼ်းမိူင်းဝဵင်းၵႃႇလေႃႉၵေႃႉၼိုင်ႈ လၢတ်ႈၽူႈတွႆႇႁွၵ်ႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉငဝ်းလၢႆးဝၢၼ်ႈမိူင်းဢမ်ႇလီ လုၵ်ႈဢွၼ်ႇၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇၸႂ်ႈဝႃႈလုၵ်ႈဢွၼ်ႇၵူၺ်း တေႃႇၼင်ႇၵူၼ်းလူင်ၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ လီၾၢင်ႉၵၼ်ၵႂႃႇမႃးတႄႉတႄႉ။ ပေႃးပဵၼ်သေၸိူဝ်ႉသေလွင်ႈ ဢမ်ႇမီးၽႂ်ဢဝ်ပုၼ်ႈၽွၼ်း ၵႄႈလိတ်ႈပၼ်။ တႃႇလဵဝ်ၼႆႉ လႆႈယိၼ်းဝႃႈ မႄႈယိင်းၵေႃႈ ၺႃးၺွပ်းဢေႃႈ ဝႃႈၼႆ။ ပီၵၢႆ လိူၼ်သႅပ်ႇထႅမ်ႇပႃႇၵေႃႈ ၼုမ်ႇၸၢႆး ဢႃႇယု 25 ပီ ယူႇဝဵင်းသႅၼ်ဝီၵေႃႉၼိုင်ႈ လႄႈ ၼုမ်ႇၸၢႆး ဢႃႇယု 30 ပီ ယူႇဝဵင်းၵျွၵ်ႉမႄးၵေႃႉၼိုင်ႈ ႁၢႆၵႂႃႇၼႂ်းၸႄႈဝဵင်းႁူဝ်ပူင်း ထိုင်ဝၼ်းမိူဝ်ႈၼႆႉ လႆႈမႃးၶၢဝ်းတၢင်းပီၼိုင်ႈယဝ်ႉ။ ၵူၼ်းတၢင်းႁိူၼ်း ၵပ်းသိုပ်ႇဢမ်ႇလႆႈ ပဵၼ်ဢၼ်မႆႈၸႂ် ဢမ်ႇႁူႉဝႃႈ တၢႆႁိုဝ်လိပ်း ၵႂႃႇမီးယူႇတီႈလႂ် ဢၼ်ဝႃႈၼၼ်ႉဢေႃႈၶႃႈ။ ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ႁႂ်ႈယူႇလီမီးငိုၼ်း ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။